မႂ်ႇသုင်ၶႃႈ။ တွၼ်ႈၼႆႉ မီးၶၢဝ်ႇတီႈဝဵင်းၵဵင်းမႂ်ႇ တေၶဵင်ႈၶႅင်ပၵ်းတႃတူၺ်း ၵူၼ်းပႅၵ်ႇၼႃႈ ဢၼ်ၶဝ်ႈမႃးၼႂ်းပိုၼ်ႉတီႈၼႆႉၶႃႈ။ လွင်ႈၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလွင်ႈယႂ်ႇၶႃႈၼႃႇ။ ႁဝ်းမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈႁူဝ်ႁုပ်ႈမၼ်းၶႃႈၼေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၵွၼ်းၸႄႈတွၼ်ႈၵဵင်းမႂ်ႇ ၽူႈယႂ်ႇၵူၼ်းလူင် ၽူႈၵဵဝ်ႇၶွင်ႈၶဝ် လၢႆပႃႈလၢႆၾၢႆႇ လႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ် ပိူဝ်ႈတႃပွင်လႅင်းပၼ် ၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈၾၢင်ႉသတိ ၵူၼ်းပႅၵ်ႇၼႃႈ ဢၼ်ၶဝ်ႈမႃးၼႂ်းပိုၼ်ႉတီႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း သမ်ႉပဵၼ်ၸိူင်ႉႁိုဝ်ၼႆ ၶေႃႈထီႉ 1 ၶႃႈ လွင်ႈတၢင်းတီႈဢၼ်ၽူႈယႂ်ႇၵူၼ်းလူင်ၶဝ် ၸတ်းႁဵတ်းပၢင်ဢုပ်ႇဢူဝ်းၵၼ်သေၵေႃႈ ဢွၵ်ႇၶေႃႈသင်ႇၼႂ်းပွၵ်ႈၵမ်းၼႆႉတႄႉၵေႃႈ ယွၼ်ႉၵွပ်ႈပိူဝ်ႈ လႆႈႁပ်ႉႁူႉဝႃႈ မၼ်းမီးလွင်ႈတူင်ႉၼိုင် ဢၼ်ၽိတ်းပိူင်ႈ ၼႂ်းမၢင်ပိုၼ်ႉတီႈ ၸိူင်ႉၼႆၶႃႈၼႃႇ။ မၢင်တီႈမၢင်တၢင်းၼႆႉ မၼ်းမီးၸုမ်းပႅၵ်ႇၼႃႈပႅၵ်ႇတႃ ၶဝ်ႈမႃးယူႇၼႂ်းမူႇၼႂ်းဝၢၼ်ႈ ၼႂ်းပိုၼ်ႉတီႈသေ မီးလွင်ႈတူင်ႉၼိုင် တီႈဢၼ်လီထၢင်ႇထိူမ် လႄႈ လွင်ႈႁဵတ်းတၢင်းသၢင်ႈၶဝ်ၼၼ်ႉ မၼ်းလႅပ်ႈတေပဵၼ်လွင်ႈတီႈဢမ်ႇၸွမ်းပၵ်းပိူင်မၢႆမီႈသေ ၸၢင်ႈႁဵတ်းႁႂ်ႈတိူဝ်ႉၶိူၵ်ႈတေႃႇလွင်ႈႁူမ်ႇလူမ်ႈ လွင်ႈလွတ်ႈၽေး လွင်ႈယူႇသဝ်းၵတ်းယဵၼ် ၵူၼ်းဝၢၼ်ႈၵူၼ်းမိူင်းၼႆၶႃႈ။ ထီႉ 2 ၶႃႈ ၾၢင်ႁၢင်ႈၵူၼ်းပႅၵ်ႇၼႃႈပႅၵ်ႇတႃ လႄႈ လွင်ႈတူင်ႉၼိုင်ႁဵတ်းသၢင်ႈၶဝ် ဢၼ်တီႈႁဝ်းၶႃႈၵိုင်ႇလီလႆႈၾၢင်ႉၼၼ်ႉၼႆၶႃႈဢေႃႈ။ ယူႇတီႈၽူႈၵွၼ်းၸႄႈတွၼ်ႈၶႃႈ ၵေႃႈလႆႈႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ပၵ်းတႃပႂ်ႉတူၺ်းၵူၼ်းပႅၵ်ႇၼႃႈ တီႈဢၼ်မီးလွင်ႈႁဵတ်းတၢင်းသၢင်ႈ ၸိူင်ႉၼင်ႇၼႆၼေႃႈ။ ၶေႃႈထီႉ 1 ၶႃႈ ၶဝ်ႈမႃးၸူးၵူၼ်းဝၢၼ်ႈသေ ၸူဝ်းႁဵတ်းမဵဝ်းၼိုင်ႈယဝ်ႉမဵဝ်းၼိုင်ႈ မိူၼ်ၸိူင်ႉၼင်ႇဝႃႈ မႃးၸူးပီႈၼွင်ႉႁဝ်းၶႃႈ ၵႃႉၵႃႉၶၢႆၶၢႆ မႃးလူင်းတိုၼ်းၸွမ်းႁဝ်းၶႃႈလႄႈ မႃးႁဵတ်းၵၢၼ်ၸွမ်းႁဝ်း ၸိူင်ႉၼၼ်ၸိူင်ႉၼႆၶႃႈလႄႈ သူလူဝ်ႇႁဵတ်းၸိူင်ႉၼၼ်ၵူၺ်း ၸိူင်ႉၼႆၵူၺ်း ၵူၺ်းၼႃႇဝႃႈ သူတေလႆႈၼမ်ႉမႅၼ်ႈၼမ်ႉတွၼ်းမၼ်း ၸိူင်ႉၼၼ်ၸိူင်ႉၼႆဢေႃႈ မႃးလူင်းတိုၼ်းၸွမ်းႁဝ်းၶႃႈလႄႈ လႄႈၸိူင်ႉၼႆ ၶဝ်တေမႃးလၢႆးၸိူင်ႉၼႆၼႃႇ။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈသမ်ႉ ၶဝ်တေႁဵတ်းဢသင် မိူၼ်ၼင်ႇဝႃႈ မႃးလႅၼ်ၶၢႆၶူဝ်းၶွင်ပၼ်ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈမီးၶူဝ်းၵူၼ်ႇၸိူင်ႉၼႆၶႃႈ ဢၼ်ႁဵတ်းႁၢင်ႈႁႃႉ တၢင်းၵိၼ်တၢင်းယမ်ႉႁႃႉ ၶိူင်ႈၸႂ်ႉၶူဝ်းတိုဝ်းႁႃႉ ၸိူင်ႉၼၼ်ၸိူင်ႉၼႆၼႆႉ ဢလူဝ်ႇၶဝ်ၵေႃႈတေမီးလွၵ်းလၢႆးလႅၼ်ၶဝ်ၸိူင်ႉၼႆယဝ်ႉၼႆဢေႃႈ။ ၵွပ်ႈၼၼ်လႄႈ မိူဝ်ႈဝႃႈပီႈၼွင်ႉၶႃႈတေသိုဝ်ႉၶူဝ်းၶွင်သင်သေဢမ်ႇဝႃႈၼႆ ႁႂ်ႈလႆႈသတိၼမ်ၼမ်ၼႆၶႃႈၼေႃႈ။ ပေႃးဝႃႈယူႇဝႆႉတီႈၵဵင်းမႂ်ႇတႄႉ မၼ်းၵေႃႈငၢႆႈၼႃႇၶႃႈၼေႃႈ။ ၶႂ်ႈလႆႈၶူဝ်းၶွင်သင်ၵေႃႈ ၵႂႃႇသိုဝ်ႉတီႈသႅင်ႇတီႈလၢၼ်ႉၼႆ မၼ်းၵေႃႈဢမ်ႇၵႆႁၢင်ႈၵႃႈႁိုဝ်ၶႃႈၼေႃႈ မၼ်းၵေႃႈဢမ်ႇယၢပ်ႇဢီႈသင်ၼႆၼေႃႈ။ ၵွပ်ႈၼၼ်လႄႈ မိူဝ်ႈတေလူဝ်ႇသိုဝ်ႉၶူဝ်းၶွင်ဢီႈသင်ၵေႃႈ ၵႂႃႇသိုဝ်ႉတီႈႁဝ်းၶႃႈယုမ်ႇယမ်တမ်းၸႂ်လႆႈၼႆ လီလိူဝ်သေပိူၼ်ႈယဝ်ႉ။ ပေႃးဝႃႈပဵၼ်ၵူၼ်းပႅၵ်ႇၼႃႈၶဝ်ႈမႃးတႄႉၵေႃႈ ယႃႇပေလႃႈလီႈဢုပ်ႇၸွမ်းလႄႈ ယႃႇပေလႃႈလီႈႁဵတ်းၸွမ်း ၼင်ႇတီႈဢၼ်ၶဝ်လၢတ်ႈၼၼ်ႉၼႆၶႃႈ။ မၢင်ၸိူဝ်းၼႆႉၶႃႈၼႃႇ ၶဝ်မႃးထၢမ်တႂ်ႈထၢမ်ၼိူဝ် ဢုပ်ႇတႂ်ႈဢုပ်ႇၼိူဝ် ၶဝ်တေလႆႈၶၢႆၶူဝ်းယဝ်ႉ ဢမ်ႇလႆႈၶၢႆၵေႃႈယဝ်ႉ ၵူၺ်းၼႃႇဝႃႈ ၶဝ်လဵပ်ႈႁဵၼ်းၶေႃႈမုၼ်းပီႈၼွင်ႉႁဝ်းၶႃႈဝႆႉယူႇၼႆၼႃႇ။ ၵမ်းၼႆႉ ထႅင်ႈတွၼ်ႈၼိုင်ႈသမ်ႉၼႆ ၵူၼ်းပႅၵ်ႇၼႃႈၼႆႉ ၶဝ်တေၶဝ်ႈမႃးၼႂ်းၼႅဝ်း မိူၼ်ၸိူင်ႉၼင်ႇဝႃႈ ႁႂ်ႈၵူၼ်းၼႆႉ ပိုတ်ႇပၢၼ်ႇ ပိုတ်ႇပၼ်းၶျီးပၼ်ၶဝ်။ ဢထိၵပိူင်လူင်မၼ်းၼႆႉ ၶဝ်တေၶဝ်ႈၸူး ပေႃႈထဝ်ႈမႄႈၵႄႇ ၸိူင်ႉၼႆၶႃႈၼႄႇ။ မိူဝ်ႈတႄႇတႄႇမၼ်းၼႆႉၵေႃႈ ၶဝ်တေႁဵတ်းဢသၢၵ်ႈ မိူၼ်ၸိူင်ႉၼင်ႇဝႃႈ ပေႃႈထဝ်ႈမႄႈၵႄႇ ယူႇလီၵိၼ်ဝၢၼ်ယူႇၶႃႈႁႃႉ ပဵၼ်ႁိုဝ်ပဵၼ်ႁႃၽွင်ႈၶႃႈ မႃးပိုတ်ႇပၢၼ်ႇပၼ်ၶႃႈလႄႈ ၶႃႈတေပၼ်ၵႃႈယၢပ်ႇပၼ် ၵႃႈၼၼ်ႉၵႃႈၼၼ်ႉၵႃႈၼႆႉဢေႃႈ ႁဵတ်းၼႆၼၼ်ႉၼႃႇ။ မၢင်ၵေႃႉ ၵူၺ်းၼႃႇ ၵူၼ်းတီႈဢၼ်ထွမ်ႇၶၢဝ်ႇငၢဝ်းယူႇတႃႇသေႇတႄႉ ႁူႉၶိုတ်းတၼ်းယူႇဢႃႈၼႃႇ။ မၢင်ၵေႃႉၼႆႉ ပိူၼ်ႈဢမ်ႇထွမ်ႇၶၢဝ်ႇလႄႈၼေႃႈ ပိူၼ်ႈၵေႃႈထၢင်ႇဝႃႈ မၼ်းပဵၼ်တႄႉၼႆ ႁဵတ်းၵေႃႈ ၵႂႃႇပိုတ်ႇပၢၼ်ႇပၼ်းၶျီးပၼ်ၶဝ်။ ပေႃးဝႃႈၵႂႃႇပိုတ်ႇပၼ်ၶဝ်ယဝ်ႉၼႆ ၶဝ်ၵေႃႈ မၢင်ၵေႃႉၼႆႉ ဢဝ်ၵႂႃႇသိုပ်ႇၶၢႆထႅင်ႈၶႃႈၼႃႇ။ လွင်ႈႁဵတ်းတၢင်းသၢင်ႈ လွင်ႈပိုတ်ႇပၢၼ်ႇ မႃးပၢၼ်ႇပၼ်းၶျီး ပၢၼ်ႇဢၶွင်ႉၶဝ်ၼႆႉၶႃႈၼႃႇ ၶဝ်ႁဵတ်း ၶဝ်မီးပဵၼ်ၸုမ်းၶႃႈၼႆႉ မၼ်းတေမီးၼၢႆးၼႃႈ ႁူဝ်ၼႃႈလူင် ယဝ်ႉၵေႃႈ ႁူဝ်ၼႃႈၵၢင် ယဝ်ႉၵေႃႈ ၵူၼ်းတီႈဢၼ်ၶဝ်ႈၵႂႃႇၼႂ်းပိုၼ်ႉတီႈ မိူၼ်ၸိူင်ႉဝႃႈ ၵူၼ်းၵေႃႉၼိုင်ႈ ၶဝ်ၶဝ်ႈၵႂႃႇၼႂ်းပိုၼ်ႉတီႈ ၶဝ်ၵႂႃႇႁႂ်ႈၵူၼ်းဝၢၼ်ႈၼႆႉ ပိုတ်ႇပၼ်ၶဝ် ပေႃးဝႃႈပိုတ်ႇပၼ်ယဝ်ႉၼႆ ၶဝ်ၵေႃႈပၼ်ၵႃႈယၢပ်ႇမၼ်း 500 ၼႆၼေႃႈ တူဝ်ယၢင်ႇမၼ်း။ ပေႃးၶဝ်လႆႈမႃးယဝ်ႉ ၶဝ်ၵေႃႈၵႂႃႇၶၢႆပၼ်ႁူဝ်ၼႃႈပၢၼ်ၵၢင်ၼၼ်ႉ ၶဝ်ၵေႃႈၶၢႆၼႂ်းၵႃႈၶၼ် 1500 2500 ၵမ်းၼႆႉ ႁူဝ်ၼႃႈပၢၼ်ၵၢင်ၼၼ်ႉ ၵေႃႈၵႂႃႇၶၢႆပၼ်ႁူဝ်ၼႃႈလူင်ၶဝ် ၼႂ်းၵႃႈၶၼ် 6500 7500 ၼႆ မၼ်းပဵၼ်လွင်ႈတူင်ႉၼိုင်ႁဵတ်းၸိူင်ႉၼၼ်။ ၵမ်းၼႆႉ ပေႃးဝႃႈၶဝ်ဢဝ်ၵႂႃႇယဝ်ႉၼႆ ၶဝ်သမ်ႉဢဝ်ၵႂႃႇၸႂ်ႉတိုဝ်း လႅၼ်ငိုၼ်းပိူၼ်ႈဝႃႈႁၢင်ႈဝႃႈ ႁဵတ်းၸိူင်ႉၼႆ ဢမ်ႇသင်ႇထုၵ်ႇၵေႃႈ ၸၢင်ႈၺႃးဢဝ်တၢင်းၽိတ်း လူၺ်ႈတီႈဢမ်ႇႁူႉတူဝ်ၼႆဢေႃႈ။ ၵမ်းၼၼ်ႉလႄႈ မိူဝ်ႈဝႃႈမီးၽူႈလႂ်ၽႂ်သေဢမ်ႇဝႃႈ မႃးၸူဝ်းမႃးၸၢင်ႈ ႁႂ်ႈၵႂႃႇပိုတ်ႇပၼ်ၼႆ ယႃႇပေယုမ်ႇလႃးလႃးၼႆၶႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈသမ်ႉၼႆ ၶဝ်တေၶဝ်ႈမႃးၼႂ်းတူင်ႇဝူင်း မႃးၸူဝ်း ႁဵတ်းဢသင်ႇ ၸူဝ်းၵႂႃႇႁဵတ်းၵၢၼ်ဝႃႈ မႃးႁဵတ်းၵၢၼ်ၸွမ်းႁဝ်းလႄႈ တေလႆႈငိုၼ်းလီ တေလႆႈငိုၼ်းၼမ် ၼႆ ဢမ်ႇသင်ႇထုၵ်ႇ ပေႃးဝႃႈၶဝ်ႈၵႂႃႇၼႂ်းလွၵ်းၶဝ်ယဝ်ႉၼႆ ၶဝ်တေၸၢင်ႈၸူဝ်းၵႂႃႇႁဵတ်းၵၢၼ် ဢၼ်ၵဵဝ်ႇၶွင်ႈယႃႈမဝ်းၵမ်ႁႃႉ လွင်ႈၵႃႉၵူၼ်းႁႃႉ လွင်ႈလႅၼ်ၵႂႃႇႁဵတ်းၵၢၼ် မိူၼ်ၼင်ႇၼၢင်းမွၵ်ႇယႃႈႁႃႉ မိူၼ်ၸိူင်ႉဝႃႈ ၵႂႃႇႁဵတ်းၵၢၼ်တၢင်ႇတီႈတၢင်ႇတၢင်းႁႃႉ ႁဵတ်းၸိူင်ႉၼႆၵေႃႈ မၼ်းသမ်ႉၸၢင်ႈပဵၼ်လႆႈတူၵ်းပဵၼ်ယိူဝ်ႇၵူၼ်းၵႃႉၵူၼ်းၵႂႃႇ ႁဵတ်းၼႆဢေႃႈ။ ၵမ်းၼၼ်ႉလႄႈ ႁႂ်ႈလႆႈသတိ ႁဵတ်းၼႆၼႃႇ ၼႂ်းတွၼ်ႈၼိုင်ႈၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၼႂ်းတွၼ်ႈၶွင်ၽူႈယႂ်ႇၵူၼ်းလူင်ၶဝ် လႆႈသင်ႇၵၢၼ် ၼႂ်းပွၵ်ႈၵမ်းၼႆႉၼႆႉၼႆၶႃႈၼေႃႈ။ ထီႉၼိုင်ႈၼႆႉတႄႉၵေႃႈ ပိူၼ်ႈၼႆႉၵေႃႈ လႆႈသင်ႇၵႂႃႇတီႈ ၵမ်းၼၼ်ႉ ၽူႈယႂ်ႇၵူၼ်းလူင်ဝၢၼ်ႈ ၽူႈတူင်ႉၼိုင်ၼႂ်းတူင်ႇဝူင်းၵူၼ်း ၽူႈၵဵဝ်ႇၶွင်ႈ ဢၼ်တူင်ႉၼိုင်ၼႂ်းမူႇၼႂ်းဝၢၼ်ႈ လႄႈၸိူဝ်းၼႆႉၼေႃႈ ႁႂ်ႈၸွႆႈၵၼ်ပၵ်းတႃတူၺ်းဝႃႈ ၽူႈလႂ်ၽႂ်ၶဝ်ႈမႃး ၽူႈလႂ်ၽႂ်ဢွၵ်ႇၵႂႃႇ ၽူႈလႂ်မႃးၼႂ်းမူႇၼႂ်းဝၢၼ်ႈၽွင်ႈ လႄႈႁဵတ်းၸိူင်ႉၼႆၼႃႇ။ ပေႃးဝႃႈပဵၼ်ၵူၼ်းတီႈဢၼ်ယူႇၼႂ်းမူႇၼႂ်းဝၢၼ်ႈတႄႉၵေႃႈ ပိူၼ်ႈၵေႃႈႁူႉၸၵ်းၵၼ်ယူႇၶႃႈလူးၼေႃႈ ဝႃႈ ၵူၼ်းၵေႃႉၼႆႉပဵၼ်ၽူႈလႂ်ၽႂ် ယူႇဝႆႉတီႈႁိူၼ်းလင်လႂ်ၼႆ ႁူႉၵၼ်ယူႇယဝ်ႉ။ ပေႃးဝႃႈၵူၼ်းပႅၵ်ႇၼႃႈ ယၢမ်ႈႁၼ်ၶဝ်ႈမႃးၼႆတႄႉၵေႃႈ ပိူၼ်ႈတေပၵ်းတႃပႂ်ႉတူၺ်းယဝ်ႉ ၸိူင်ႉၼႆၶႃႈဢေႃႈ။ ၵမ်းၼႆႉသမ်ႉၼႆႉ ႁဝ်းသမ်ႉတေလႆႈႁိုဝ်ၶႃႈလႃႇ ပေႃးဝႃႈႁဝ်းၶႃႈႁူပ်ႉထူပ်းႁၼ်ယဝ်ႉၼႆၶႃႈၼေႃႈ။ သင်ဝႃႈႁူပ်ႉႁၼ်ၵူၼ်းပႅၵ်ႇၼႃႈပႅၵ်ႇတႃ ၶဝ်ႈမႃးယူႇတီႈၼႂ်းမူႇၼႂ်းဝၢၼ်ႈႁဝ်း မႃးယူႇတီႈႁွင်ႈၶႃႈထႃႈ ႁိူၼ်းၶႃႈထႃႈ မႃးယူႇႁေ သမ်ႉယူႇႁိုင်ဝႆႉ ၶဝ်ႈၶဝ်ႈဢွၵ်ႇဢွၵ်ႇ ႁဵတ်းၼႆၼႆၸိုင်ၼႆ ႁႂ်ႈပွင်ႇလႅင်းပၼ်ၽူႈယႂ်ႇၵူၼ်းလူင်ၶဝ်ၵမ်းလဵဝ် ပွင်ႇလႅင်းပၼ်တီႈၽူႈယႂ်ႇၵူၼ်းလူင်ဝၢၼ်ႈႁႃႉ ၽူႈမီးပုၼ်ႈၽွၼ်းၶဝ် သင်ၸိူဝ်ႉၼင်ႇဝႃႈပဵၼ်ပီႈၼွင်ႉႁႅင်းၵၢၼ်ၼႆၵေႃႈ ပွင်ႇလႅင်းပၼ်တီႈပေႃႈလဵင်ႉၼၢႆးၸၢင်ႈ ႁူဝ်ၼႃႈႁဝ်း လႄႈၸိူင်ႉၼႆၼေႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈၼႆႉ မိူဝ်ႈလဵဝ် ၽူႈယႂ်ႇၵူၼ်းလူင်ၶဝ်ၼႆႉ ပိူၼ်ႈၵေႃႈတေပွင်ႇလႅင်းပၼ်ၵူၼ်းၼႂ်းမူႇၼႂ်းဝၢၼ်ႈၽႂ်မၼ်းၶႃႈၼေႃႈဝႃႈ ယႃႇပေလႃႈလႄႈယုမ်ႇၶႃႈ။ ၵူၼ်းတီႈဢၼ်ၶဝ်ၶဝ်ႈမႃးၼႆႉၶႃႈၼႃႇ ၶဝ်ၵေႃႈတေမေႃၸႂ်ႉၶေႃႈၵႂၢမ်းလီၼႃႇၶႃႈ သိုဝ်ႉၶူဝ်းၶွင်ႁဝ်းလႄႈ ၶူဝ်းၶွင်ႁဝ်းၶႃႈၼႆႉ လီၸိူင်ႉၼၼ်ၸိူင်ႉၼႆၶႃႈ မေႃလၢတ်ႈၼႃႇ ၶဝ်တေၸူဝ်းႁဵတ်းသင်ၵေႃႈမေႃၼႃႇ ႁဵတ်းၼႆ ယႃႇပေလႃႈလႄႈယုမ်ႇလႃးလႃး။ ၾၢႆႇၼိုင်ႈၵေႃႈ ပေႃးဝႃႈမႃးၸူဝ်းႁဵတ်းၵၢၼ်ၵႃႉၵၢၼ်ၶၢႆ ၵၢၼ်လူင်းတိုၼ်း ၸိူင်ႉၼၼ်ၸိူင်ႉၼႆ ၸိူင်ႉၼႆၸိူင်ႉၼႆၼႆၵေႃႈ ယႃႇပေလႃႈလႄႈယုမ်ႇလႃးလႃးၼႆၶႃႈဝႃႈ။ ၵမ်းၼႆႉသမ်ႉမႃးထႅင်ႈတွၼ်ႈထီႉသီႇၶႃႈ ဢၼ်ၽူႈယႂ်ႇၵူၼ်းလူင်ၶဝ် ၶႂ်ႈႁႂ်ႈၵူၼ်းဝၢၼ်ႈၵူၼ်းမိူင်းႁူႉၼႆတႄႉၵေႃႈၼႆ သင်ဝႃႈမီးၵူၼ်းတီႈဢၼ်ဢမ်ႇၸႂ်ႈၵူၼ်းၼႂ်းပိုၼ်ႉတီႈႁဝ်းၶႃႈ ၶဝ်ႈမႃးသၢင်ႈလွင်ႈမိုတ်ႈၵိူဝ်းၸမ်ၸႂ် မိူၼ်ၸိူင်ႉဝႃႈ မႃးဢုပ်ႇမႃးဢူဝ်း မႃးႁႃဢူၺ်းၵေႃႉဢူၺ်းသေႇဝႃႈ သင်ဝႃႈႁဵတ်းၸိူင်ႉၼႆ ယဝ်ႉၵေႃႈမႃးၸူဝ်းႁႂ်ႈႁဵတ်းလွင်ႈၼၼ်ႉလွင်ႈၼႆႉ လွင်ႈငိုၼ်းလွင်ႈတွင်း လွင်ႈၵႃႉလွင်ႈၶၢႆ လွင်ႈလူင်းတိုၼ်းလူင်းတၢင်း ႁၢင်ႈႁဵတ်းၼႆ ႁႂ်ႈလႆႈသတိဝႆႉၵွၼ်ႇ ယႃႇပေလႃႈလႄႈယုမ်ႇၼႆၶႃႈၼႃႇ။ ယဝ်ႉၵေႃႈထီႉသွင်ၼႆႉၵေႃႈ သင်ႁူပ်ႉထူပ်းႁၼ်ၸိူင်ႉၼႆၼႆၸိုင် တိုင်ႇလၢတ်ႈၽူႈမီးပုၼ်ႈၽွၼ်းၶဝ်လႃႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁူဝ်ႁုပ်ႈမၼ်းပွတ်းပွတ်းၼႆတႄႉၵေႃႈ လွင်ႈတူင်ႉၼိုင်ၽူႈယႂ်ႇၵူၼ်းလူင်ၶဝ်ၼႂ်းပွၵ်ႈၵမ်းၼႆႉတႄႉၵေႃႈ ပိူဝ်ႈတႃႇလွမ်ႉႁူဝ်ႉပၼ်ၼႂ်းဢိူင်ႇဝၢၼ်ႈႁႂ်ႈလွတ်ႈၽေးၶႃႈ။ ပိူဝ်ႈတႃႇႁႄႉၵင်ႈၼင်ႇႁိုဝ်ၸုမ်းယွၵ်ႇၸုမ်းလႅၼ် ၸုမ်းၵဝ်းၶဝ်သင်ၶဝ်ၸိူင်ႉၼႆၼႆႉ တေဢမ်ႇၸၢင်ႈၶဝ်ႈမႃးၼႂ်းမူႇၼႂ်းဝၢၼ်ႈႁဝ်းႁေၵေႃႈ မႃးၵဝ်းၵူၼ်းဝၢၼ်ႈ ႁဵတ်းမဵဝ်းမဵဝ်း ႁဵတ်းႁႂ်ႈၵူၼ်းဝၢၼ်ႈလႆႈလူႉလႆႈသုမ်း လႆႈၺႃးလူင်ၺႃးလႅၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႆႇဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း တီႈဝၢၼ်ႈမိူင်းတီႈဢၼ်ၶိုၼ်ႈယႂ်ႇၶႃႈၼေႃႈ ပိူၼ်ႈၵေႃႈၵႅတ်ႇၵင်ႈပၼ်ၵူၼ်းဝၢၼ်ႈၵူၼ်းမိူင်းပိူၼ်ႈၸိူင်ႉၼႆယဝ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ မၢင်တီႈမၢင်တၢင်းတႄႉၵေႃႈ ပိူၼ်ႈဢမ်ႇပႆႇမီးလွင်ႈၵႅတ်ႇၵင်ႈႁိုဝ်ၸိူင်ႉႁိုဝ်တႄႉ ႁဝ်းၵေႃႈဢမ်ႇႁူႉၶႃႈၼေႃႈ။ ၵူၼ်းယွၵ်ႇၵူၼ်းလႅၼ်ၵေႃႈ ယင်းတိုၵ်ႉၸၢင်ႈၶဝ်ႈမႃးလႅၼ်ၵဝ်းၵူၼ်းမိူင်းယူႇဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေလႆႈႁပ်ႉႁူႉၵၼ်ၼၼ်ႉ ၸွႆႈၵၼ်သပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ပီႈၼွင်ႉၶႃႈ မႂ်ႇသုင်ၶႃႈ။